ဢေႃႈၶႃႈ ဝၼ်းမိူဝ်ႈၼႆႉ ၶႃႈၶႂ်ႈလၢတ်ႈဝႃႈယၢင်ႇၼႆၸိုင် ၽြႃးပဵၼ်ၸဝ်ႈ ပဵၼ်ၸဝ်ႈတၢင်းႁၢင်ႈ။ ၸိူဝ်းဢၼ်ႁဝ်းၶႃႈ ပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈၵေႃႈ ပဵၼ်ၼင်ႇၶႃႈ လူဝ်ႇလႆႈႁၵ်ႉၵၼ်လႄႈၵၼ်ၶႃႈ။ ၵွပ်ႈပိူဝ်ႈၼႆလႄႈ ၼႂ်းၸိူဝ်းၸဝ်ႈႁဝ်းၶႃႈၼႆႉ ၼႂ်းပူတ်ႇႁဝ်းၶႃႈၼေႃႈ ဢမ်ႇၼၼ်ၵေႃႈ ၼႂ်းၼႃႈႁိူၼ်းၼႃႈယေး ပီႈၼွင်ႉႁဝ်းၶႃႈ ပေႃးဝႃႈတၢင်းႁၵ်ႉမဵတ်ႉတႃႇ ဢမ်ႇမီးယဝ်ႉၼႆၸိုင် တီႈၼၼ်ႈမၼ်းလွတ်ႈလႅဝ်းယဝ်ႉၶႃႈ ၸွင်ႇၸႂ်ႈႁႃႉ။ ပေႃးဝႃႈၼႂ်းႁိူၼ်းယေး တီႈၼႂ်းၸိူဝ်းၸဝ်ႈ ၼႂ်းၶရိတ်ႉသၸၵ်ႉၶႃႈၼႃႇ ပေႃးဝႃႈတၢင်းႁၵ်ႉမဵတ်ႉတႃႇ ဢမ်ႇမီးယဝ်ႉၼႆၸိုင် မၼ်းပျေႃႇယဝ်ႉၶႃႈ ပီႈၼွင်ႉၶႃႈ။ ၶဝ်ႈမႃးၵေႃႈ ဢမ်ႇမီးတၢင်းၸူမ်းသိူဝ်းၶႃႈ။ ပေႃးဝႃႈၽူဝ်မေးၵၼ်ၵေႃႈၼေႃႈ ပေႃးပဵၼ်ၽူဝ်မေးၵၼ်ၵေႃႈ ႁၵ်ႉၵၼ်ပႅင်းၵၼ်ၼႆၸိုင် မိူဝ်ႈႁဵတ်းၵၢၼ်ႁိူဝ်ႉပွၵ်ႈမႃးၼႆႉ ပဵၼ်သင်ၶႃႈ။ ၸွင်ႇလွတ်ႈၽေးၶႃႈ၊ ၸွင်ႇမီးတၢင်းပျေႃႇၶႃႈ၊ မီးတၢင်းပျေႃႇၶႃႈဢေႃႈ။ မိူဝ်ႈႁဵတ်းၵၢၼ်ႁိူဝ်ႉပွၵ်ႈမႃးၵေႃႈ ၽူဝ်မေးၵေႃႈ ဢမ်ႇႁၵ်ႉၵၼ်ထႅင်ႈၼႆၸိုင် တၢင်းႁိူဝ်ႉၵေႃႈ ပဵၼ်သင်ၶႃႈလႃႇ၊ မၼ်းသွၼ်ႉထႅင်ႈတၢင်းႁိူဝ်ႉ ၸွင်ႇၸႂ်ႈၼႆ။ ဢၼ်ၼႆႉၵေႃႈ ပဵၼ်သင်ၶႃႈ၊ ပဵၼ်ႁဵတ်းႁႂ်ႈႁဝ်းၶႃႈ ဢမ်ႇပေႃးလီ။ ပေႃးဝႃႈႁဝ်းၶၢတ်ႇတၢင်းႁၵ်ႉ တီႈၼႂ်းႁိူၼ်းႁဝ်းၶႃႈ ဢမ်ႇပေႃးလီ။ ၵွပ်ႈပိူဝ်ႈၼႆ တၢင်းႁၵ်ႉဢၼ်တီႈလႆႈမႃးၼၼ်ႉ မီးတီႈလႂ်ၶႃႈ။ ဢဝ်ငိုၼ်း ပေႃးမီးငိုၼ်းၼမ်ၼမ် ႁဝ်းတေႁၵ်ႉၵၼ်ၼမ်ၼမ် ဢၢတ်ႇတေပဵၼ်လႆႈၽွင်ႈဢိတ်းၼိုင်ႈၶႃႈ။ ပေႃးဝႃႈဢမ်ႇမီးငိုၼ်းယဝ်ႉၼႆ တေၸၢင်ႈယူႇ ၸွင်ႇၸႂ်ႈၼႆ။ ဢေႃႈၶႃႈ တၢင်းႁၵ်ႉဢၼ်မၼ်ႈဢၼ်မႅၼ်ႈၼႆႉ ဢမ်ႇၸႂ်ႈဝႃႈမႃးတီႈငိုၼ်း ဢမ်ႇၸႂ်ႈဝႃႈမႃးတီႈမၢၵ်ႈမီးလီပဵၼ်ဝႆႉၶႃႈ။ တၢင်းႁၵ်ႉမဵတ်ႉတႃႇၼႆႉ ပဵၼ်သင်လႃႇ၊ မႃးတီႈၽြႃးပဵၼ်ၸဝ်ႈ။ ႁႃႇလေႇလုယႃႇၶႃႈ။ ပေႃးဝႃႈႁဝ်း ၵွပ်ႈပိူဝ်ႈၼႆ တၢင်းၽူဝ်တၢင်းမေးၵေႃႈ ႁဝ်းလူဝ်ႇလႆႈႁၵ်ႉၽြႃးပဵၼ်ၸဝ်ႈ ၽွမ်ႉၽွမ်ႉၵၼ်ၶႃႈ။ ပေႃးၶႃႈႁၵ်ႉၽြႃးပဵၼ်ၸဝ်ႈ မေးၶႃႈၵေႃႈ လူဝ်ႇလႆႈႁၵ်ႉၽြႃးပဵၼ်ၸဝ်ႈ။ ပေႃးဝႃႈလုၵ်ႈႁဝ်းႁၵ်ႉၽြႃးပဵၼ်ၸဝ်ႈၼႆၸိုင် တၢင်းႁၵ်ႉမဵတ်ႉတႃႇၼၼ်ႉ ပဵၼ်သင်ၶႃႈ၊ တေလႆႈလွၼ်ႉတဵမ်ၵႂႃႇ ၼႂ်းဢသၢၵ်ႈတၢင်းႁဝ်းၶႃႈ။ ပေႃးဢမ်ႇမီးယေႇသု ဢမ်ႇၸၢင်ႈႁၵ်ႉလႆႈၶႃႈ။ ၸွင်ႇၸႂ်ႈႁႃႉၼႆ။ ၶၢဝ်းယၢမ်းၼႆႉ ပီႈၼွင်ႉဝူၼ်ႉတူၺ်းၶႃႈ၊ ၶႂ်ႈလၢတ်ႈဝႃႈ ၵူၼ်းမိူဝ်ႈဢွၼ်တၢင်း မိူဝ်ႈယေႃးၵႃႇ ၶူဝ်ႇဝိတ်ႉ 19 ပဵၼ်ယဝ်ႉၶႃႈၼႃႇ၊ ၵူၼ်းႁဝ်းၶႃႈ ႁိမ်သင်ၶႃႈ၊ ႁိမ်တၢင်းၵိၼ်ၵၼ်ၶႃႈၼႃႇ။ မၢင်ၵေႃႉ တွႆႇၵၼ် တီၵၼ် လႆႈတၢႆပိူဝ်ႈယွၼ်ႉယေႃးၵႃႇၶႃႈ၊ တၢႆၵွပ်ႈပိူဝ်ႈသင်ၶႃႈ၊ တၢႆၵွပ်ႈပိူဝ်ႈ တွႆႇၵၼ် တီၵၼ် ႁိမ်တၢင်းၵိၼ်ၶႃႈ။ မၼ်းငၢႆးမိူၼ်သင်ၵႂႃႇယဝ်ႉၶႃႈ၊ ပေႃးဝႃႈဢမ်ႇမီးတၢင်းႁၵ်ႉ။ မိူဝ်ႈဝႃးၵၢင်ၶမ်ႈ ပီႈၼွင်ႉႁဝ်း ပႅတ်ႈဝႆႉၵလူၵ်ႇ မွၵ်ႈဝႃႈ ႁဝ်းမီးငၢၼ်းတႅင်ႇငၢၼ်းၶႃႈလူးၼေႃႈ၊ မီးတၢင်းၵိၼ်ဢၼ်လိူဝ်မၼ်းၼမ်ၼႃႇ ယဝ်ႉၵေႃႈ ပႅတ်ႈဝႆႉ မႃမႃးယႅင်ႈၵိၼ်ၵၼ်ၶႃႈ။ ယဝ်ႉၵေႃႈ ၶူပ်းၵၼ်ၶႃႈ ၵေႃႈၵႂႃႇၶႄမႃထႅင်ႈ။ မိူဝ်ႈဝႃး ဢမ်ႇပေႃးလႆႈလပ်းလီၵေႃႈ ဝႃႈမႃၶူပ်းၵၼ် ဢေႃႈၶႃႈ ဢေႃႈၶႃႈ။ ၶႃႈၶႂ်ႈဝႃႈယၢင်ႇၼႆၸိုင် ပေႃးဝႃႈႁဝ်းဢမ်ႇမီးတၢင်းႁၵ်ႉမဵတ်ႉတႃႇၵၼ်ၼႆၸိုင် မၼ်းငၢႆးမိူၼ်သင်ၶႃႈ။ ၶႃႈဢမ်ႇလၢတ်ႈယဝ်ႉၶႃႈ။ ဢၼ်ၼႆႉ ပီႈၼွင်ႉဝူၼ်ႉတူၺ်းလီလီၶႃႈ။ ၵူၼ်းႁဝ်းမိူဝ်ႈလဵဝ် ယႅင်ႈဢႃႁၢၼ် ယႅင်ႈတၢင်းၵိၼ်ၵၼ် ၸွင်ႇၸႂ်ႈၶႃႈၼႆ။ ဢေႃႈ ၵွပ်ႈပိူဝ်ႈသင်ၶႃႈ၊ ၵွပ်ႈပိူဝ်ႈဢမ်ႇမီးတၢင်းႁၵ်ႉ။ မိူဝ်ႈမီးတႄႉ ၸွႆႈယူႇၸဝ်ႈၼႆ၊ မိူဝ်ႈမီးတႄႉ ထၢင်ႇႁၢင်ႈဝႃႈႁၵ်ႉၶႃႈၼေႃႈ။ ၵူၼ်းၼႂ်းလေႃးၵၵမ်ႇၽႃႇ ၵူႈတီႈၵႃႈလႅၼ်ၶႃႈၼႃႇ။ မိူဝ်ႈဢမ်ႇပႆႇပဵၼ်ယေႃးၵႃႇတိူဝ်ႉၼႆႉ ထၢင်ႇႁၢင်ႈဝႃႈ ပဵၼ်ၵူၼ်းတီႈၸႂ်လီ ၵူၼ်းတီႈၸွႆႈၵၼ်ၶႃႈ။ ၽိူဝ်ႇယေႃးၵႃႇမႃးၼႆ ဢမ်ႇၸႂ်ႈယဝ်ႉၶႃႈ။ ၵႃႇတၢတ်ႇတီႇၶျူႉၵေႃႈ ႁိမ်ၵၼ် ယႅင်ႈၵၼ် ဢဝ်ၵၼ်ၼႆၵေႃႈ ပေႃးဢမ်ႇမႅၼ်ႈၵေႃႈ တွႆႇၵၼ် တီၵၼ်ၼႆၼႃႇ။ မၼ်းငၢႆးမိူၼ်မိူဝ်ႈဝႃးၵၢင်ၶမ်ႈၼၼ်ႉတႄႉတႄႉဝႃႈဝႃႈ။ ၵွပ်ႈၼႆ ၶႃႈၶႂ်ႈဝႃႈယၢင်ႇၼႆၸိုင် ပေႃးဝႃႈတၢင်းႁၵ်ႉမဵတ်ႉတႃႇဢမ်ႇမီးၼႆၸိုင် မၼ်းလီ ဢမ်ႇပျေႃႇၸႂ်တႄႉတႄႉၶႃႈ။ ၵွပ်ႈပိူဝ်ႈၼႆ ၼင်ႇႁိုဝ်တၢင်းႁၵ်ႉမဵတ်ႉတႃႇၼၼ်ႉ တေလႆႈၼမ်မႃး တီႈၼႂ်းႁဝ်းၶႃႈၼၼ်ႉ ႁဝ်းလူဝ်ႇလႆႈမီးၸဝ်ႈယေႇသု ၼႂ်းၸိူဝ်းၸဝ်ႈႁဝ်းၶႃႈ။ ႁဝ်းလူဝ်ႇလႆႈမီးၽြႃးပဵၼ်ၸဝ်ႈ ၼႂ်းၸူဝ်ႈတၢင်ႇဢသၢၵ်ႈႁဝ်းၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈၼႆ ပေႃးဢမ်ႇမီးယေႇသုၼႆၸိုင် တၢင်းႁၵ်ႉမဵတ်ႉတႃႇ ဢၼ်ၸႅတ်ႈဢၼ်မၢၼ်ႇ တေဢမ်ႇမီးလႆႈၶႃႈ ပီႈၼွင်ႉၶႃႈ။ တၢင်းႁၵ်ႉဢၼ်တေမီးတၢင်းမုင်ႈမွင်းမဵဝ်းမဵဝ်းၼေႃႈ၊ လပ်ႉလပ်ႉ ႁဝ်းမုင်ႈမွင်းမဵဝ်းမဵဝ်းၼေႃႈ။ ၵွပ်ႈပိူဝ်ႈဝႃႈမၼ်းႁၢင်ႈလီလႄႈႁဝ်းႁၵ်ႉ၊ ၵွပ်ႈပိူဝ်ႈဝႃႈမၼ်းမီးငိုၼ်းလႄႈႁဝ်းႁၵ်ႉ၊ ၵွပ်ႈပိူဝ်ႈဝႃႈမၼ်းမီးဢႃႇၼႃႇလႄႈႁဝ်းႁၵ်ႉ။ ၵူၺ်းၵႃႈဝႃႈ ၼႂ်းၸဝ်ႈယေႇသု ဢမ်ႇမီးသင်သေမဵဝ်းၸိူင်ႉၼႆၶႃႈ။ ၵွပ်ႈပိူဝ်ႈၸဝ်ႈယေႇသုႁၵ်ႉႁဝ်း၊ မႄးဝႃႈႁဝ်းၼႃႈတႃဢမ်ႇႁၢင်ႈလီ မီးဝူဝ်းတႃပႅတ်ႈ ၸဝ်ႈယေႇသုၵေႃႈယင်းႁၵ်ႉႁဝ်းယူႇ။ ၸဝ်ႈယေႇသုႁၵ်ႉႁဝ်း ပီႈၼွင်ႉႁဝ်းၶႃႈ ၵူႈၵေႃႉၶႃႈ။ ၸဝ်ႈယေႇသုပႃးၼႆႉ မၼ်းၸဝ်ႈႁၵ်ႉၵူႈၸူဝ်ႈၵူႈပၢၼ်ၶႃႈ။ ပေႃးပၢၼ်ႁဝ်းတၢႆၵႂႃႇတင်းမူတ်းၶႃႈ မၼ်းၵေႃႈတေႁၵ်ႉပၼ်ၽႂ်ၶႃႈ၊ ပၼ်လုၵ်ႈပၼ်လၢင်းႁဝ်းၶႃႈၶိုၼ်း။ ၵွပ်ႈၼႆ တၢင်းႁၵ်ႉပေႃႈၽြႃးပဵၼ်ၸဝ်ႈတႄႉ မၼ်းၵႂၢင်ႈၼႃႇၼႆ ၼႂ်းသမ်ႇမႃႇၵျၢမ်းၼႆႉလၢတ်ႈဝႃႈ မၼ်းလိုၵ်ႉၼႃႇၼႆၶႃႈဢေႃႈ။ ၸွင်ႇပီႈၼွင်ႉႁဝ်းၶႃႈ ႁၼ်ဝႃႈၼမ်ႉပၢင်ႇလႆ မၼ်းၵႂၢင်ႈၵႃႈႁိုဝ်ၶႃႈ။ ၸွင်ႇမၼ်းသုတ်းတႃၶႃႈ။ ပေႃးတူၺ်းၸွင်ႇသုတ်းတႃၶႃႈ။ ဢမ်ႇသုတ်းတႃ။ ထၢၼ်ႈလီၶႃႈၵေႃႈ ယၢမ်ႈႁၼ်ပွင်ၼိုင်ႈ မိူဝ်ႈၶီႇႁူဝ်ဝိၼ်ၼႆႉၶႃႈ။ ဢဝ်ၵႂၢင်ႈတႄႉၵႂၢင်ႈဝႃႈၶႃႈၼႃႇ၊ ၽိူဝ်ႇသင်ၽေႃးၼႆႉ မိူၼ်မူတ်ႉဢွၼ်ႇၼႆႉၶႃႈ။ ဢေႃႈၶႃႈ ၶႃႈၶႂ်ႈဝႃႈယၢင်ႇၼႆၸိုင် ၼမ်ႉပၢင်ႇလႆ မၼ်းၵႂၢင်ႈၵႃႈႁိုဝ် သုတ်းတႃဢမ်ႇတူၺ်းလႆႈၼႃႇ၊ တူၺ်းတႃဢမ်ႇသုတ်းလႆႈၼၼ်ႉၶႃႈၼႃႇ၊ တူၺ်းတႃဢမ်ႇသုတ်းလႆႈၼၼ်ႉ တၢင်းႁၵ်ႉပေႃႈၽြႃးပဵၼ်ၸဝ်ႈၵေႃႈ ၵႂၢင်ႈမွၵ်ႈၵႃႈၼႆႉၶႃႈ။ ပၢင်ႇလႆမၼ်းလိုၵ်ႉၵႃႈႁိုဝ်ၶႃႈ၊ ဢမ်ႇၸၢင်ႈဝႃႈလႆႈၶႃႈ၊ လိုၵ်ႉတႄႉလိုၵ်ႉဝႃႈ ႁၼ်ၵႃႈၶဵဝ်ၶဵဝ်ဢေႈ ပေႃးတူၺ်းလူင်းၵႂႃႇ တၢင်းႁၵ်ႉပေႃႈၽြႃးပဵၼ်ၸဝ်ႈၵေႃႈ မၼ်းလိုၵ်ႉၼႃႇ၊ တင်းလိုၵ်ႉတင်းၵႂၢင်ႈ မၼ်းၸၢင်ႈဢၢၼ်ႇလႆႈၶႃႈ၊ မၼ်းၸၢင်ႈၼပ်ႉလႆႈ။ ၵွပ်ႈပိူဝ်ႈသင် ၶႃႈၵေႃႈမႃးပွင်ႇၸႂ်ဝႃႈ ၵူၼ်းႁဝ်းပၢၼ်ၼႆႉတၢႆၵႂႃႇ ၸဝ်ႈၽြႃးၵေႃႈယင်းႁၵ်ႉပၼ်တီႈၵိူတ်ႇမႃးထႅင်ႈ။ တူၺ်းၶႃႈ ပီႈၼွင်ႉဝူၼ်ႉတူၺ်းၶႃႈ တၢင်းႁၵ်ႉပေႃႈၽြႃးပဵၼ်ၸဝ်ႈၼႆႉ ဢမ်ႇမီးဝၼ်းဝေးလႃးတီႈမူတ်းၶႃႈဢေႃႈ။ တေလုမ်းလႃးပၼ်ႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆလႄႈ ၽြႃးပဵၼ်ၸဝ်ႈလၢတ်ႈဝႆႉဝႃႈ ၵဝ်ဢမ်ႇလႆႈပွႆႇသူ မိူၼ်ၸိူင်ႉၼင်ႇ လုၵ်ႈဢွၼ်ႇၵမ်ႇၽႃႉပေႃႈၵမ်ႇၽႃႉမႄႈ။ ၶဝ်ၶႂ်ႈလၢတ်ႈဝႃႈ ပဵၼ်သင်ၶႃႈ ၼႂ်းမိူင်းလေႃးၵႃႉၼႆႉ ႁဝ်းၶၢတ်ႇတၢင်းႁၵ်ႉၶႃႈ ပီႈၼွင်ႉၶႃႈ၊ ႁဝ်းၶၢတ်ႇတၢင်းႁၵ်ႉ။ မိူဝ်ႈလဵဝ် မိူၼ်ၶႃႈၵေႃႈၼေႃႈ ပေႃႈမႄႈၶႃႈၵေႃႈ ယူႇတီႈမိူင်းၼွၵ်ႈၶႃႈလူး၊ ႁဝ်းၶႃႈၵေႃႈ ဢမ်ႇၸၢင်ႈၵႂႃႇထိုင်လႆႈ၊ တၢင်းႁၵ်ႉပေႃႈမႄႈၵေႃႈ မိူၼ်ႁၢင်ႈဝႃႈၵႆဝႆႉ ၼေႃႈ။ မၢင်ၵေႃႉၵေႃႈ လုၵ်ႈလၢင်း ပေႃႈမႄႈလူႉၵႂႃႇၵေႃႈ ဢမ်ႇမီးတၢင်းႁၵ်ႉယဝ်ႉ။ ၸိူဝ်းၼၼ်ႉ ၽႂ်တေယႃပၼ်ၶႃႈ၊ ပဵၼ်ၸဝ်ႈယေႇသုၵူၺ်း တေယႃပၼ်ႁဝ်းၶႃႈလႆႈ။ ၵွပ်ႈပိူဝ်ႈၼႆလႄႈ ၵူၼ်းၼႂ်းလေႃးၵႃႉၵမ်ႇၽႃႇၼႆႉၼႃႇ ပဵၼ်ယေႃးၵႃႇၸႂ် ယေႃးၵႃႇၸိတ်ႇ။ ၵွပ်ႈပိူဝ်ႈသင်ၶႃႈ၊ ၵွပ်ႈပိူဝ်ႈဢမ်ႇလႆႈယူႇၼႂ်းၵၢၼ်ဢူပ်းဢုၼ်ႇ၊ ဢမ်ႇယူႇၼႂ်းၵၢၼ်ဢုၼ်ႇဢုၼ်ႇၶွင်ပေႃႈမႄႈၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈၼႆ ၶႃႈၶႂ်ႈၽၢၵ်ႇဝႆႉ ပီႈၼွင်ႉႁဝ်းၶႃႈဝႃႈ ႁဝ်းဢွၼ်ၵၼ် ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈၶွင်ႁဝ်းၶႃႈၼႆႉ ႁၵ်ႉၼႃႇလႄႈ ႁဝ်းၸိူဝ်းၼၼ်ႉၵေႃႈ လူဝ်ႇလႆႈႁၵ်ႉၵၼ်ၶႃႈ။ ႁႃႇလေႇလုယႃႇၶႃႈ။ ႁဝ်းလူဝ်ႇလႆႈႁၵ်ႉၵၼ်ၶႃႈၼႃႈ။ ၸိူဝ်းၸဝ်ႈႁဝ်းၶႃႈ လူဝ်ႇလႆႈႁၵ်ႉၵၼ်၊ ၼႃႈႁိူၼ်းႁဝ်း လူဝ်ႇလႆႈႁၵ်ႉၵၼ်ၶႃႈ။ မၼ်းတေမီးၽွင်ႈ ပျႃႉသၼႃႇပၼ်ႁႃၼႆႉ မီးၽၢႆႇၼႃႈႁိူၼ်းတီႈ ႁွင်ႉၽဵင်းၵူႈဝၼ်းၵူႈဝၼ်း တိုၼ်ႇမႃးၵေႃႈ ႁွင်ႉၽဵင်းဢေႈ ၸုပ်ႈၵၼ်ႁွမ်ၵၼ်ၼႆႉ ၸွင်ႇမီးၶႃႈၼႄႈ။ ၶႃႈဝႃႈ မီးၽႂ်ၵူႈၵေႃႉလႆႈၸိူင်ႉၼႆ။ မၢင်ၵမ်းၵေႃႈ တေမီးဢီးဢွတ်းယူႇၸိူင်ႉၼႆ။ ပေႃးႁဵတ်းၶဝ်ႈႁဵတ်းၽၵ်း ပီႈၼွင်ႉၶႃႈ ၵၢၵ်ႇတင်းမေႃႈ ၸွင်ႇမၼ်းၶုတ်းၵၼ် ၶိတ်ႉၵၼ်ဢီးၶႃႈ မၼ်းၵေႃႈမီးယူႇ။ ၵူၺ်းၵႃႈဝႃႈ ႁဝ်းႁူမ်ႇလူၺ်ႈသင်ၶႃႈ၊ ႁူမ်ႇလူၺ်ႈတၢင်းႁၵ်ႉမဵတ်ႉတႃႇ။ ၼႂ်းၸိူဝ်းၸဝ်ႈႁဝ်းၶႃႈ မိူဝ်ႈဝႃးႁဵတ်းပွႆးၵေႃႈ ဢၢတ်ႇတေမီးၽွင်ႈယူႇ ၸႂ်ႈၶႃႈၼႄႈ။ ငၢၼ်းတႅင်ႇငၢၼ်း မိူဝ်ႈဝႃး တၵ်ႉၵေႃႉမႃးၵႂႃႇ ဢဝ်ပၵ်းမႃးၵေႃႈ ဢမ်ႇဢဝ်မႃးပၼ်ၼႆ၊ တူၺ်းဢၼ်ၼႆႉၵေႃႈ ဢမ်ႇတူၺ်းဢၼ်ၼႆႉ ႁဝ်းယိုဝ်းၼႃႇယဝ်ႉ။ မၢင်ၵမ်းတေမီးၽွင်ႈယူႇ ၵူၼ်းၸိူဝ်းၸဝ်ႈ ၵွပ်ႈပိူဝ်ႈဝႃႈ ႁဝ်းႁဵတ်းၵၢၼ်ၸွင်ႇၸႂ်ႈၼႆ။ ၵူၺ်းၵႃႈဝႃႈ ပီႈၼွင်ႉၶႃႈ လွင်ႈတၢင်းဢၼ်တီႈပၼ်ႁႃၸိူဝ်းၼၼ်ႉ မၼ်းႁူမ်ႇလူၺ်ႈသင်ၶႃႈ၊ ႁူမ်ႇလူၺ်ႈတၢင်းႁၵ်ႉ ၶႂၢမ်းတၢင်းႁၵ်ႉၶွင်ၽြႃးပဵၼ်ၸဝ်ႈ ႁူမ်ႇပႅတ်ႈၶႃႈ ပီႈၼွင်ႉၶႃႈ။ ပီႈၼွင်ႉတူၺ်းၶႃႈ ပေႃးၼမ်ႉၼွင်းၶိုၼ်ႈမႃးၼႆၸိုင် ၸွင်ႇဝႃႈႁၢင်ႈလီၶႃႈ။ ပေႃးသူမ်မုတ်ႉဝႃႈၼေႃႈ ပေႃးဝႃႈမီးၼႂ်းမႄႈၼမ်ႉပိင်းၶႃႈၼေႃႈ ယုၵ်ႉတူဝ်ယၢင်ႇမႄႈၼမ်ႉပိင်းၶႃႈၼႃႇ ပေႃးၼမ်ႉမၼ်းၶိုၼ်ႈမႃးၼႆၸိုင် မၼ်းႁူမ်ႇပႅတ်ႈယဝ်ႉၶႃႈ၊ ႁူမ်ႇပႅတ်ႈတၢင်းႁိမ်းမၼ်း ဢၼ်တီႈပဵၼ်ႁူးပဵၼ်ႁွႆး ၸွင်ႇၸႂ်ႈ ၸွင်ႇႁၼ် ၽင်ႇမၼ်းၶႃႈၼႃႇ။ ယဝ်ႉၵေႃႈ မီးယၢင်ႇ မၼ်းမီးသဵတ်ႇယၢင်ႇ မၼ်းႁူမ်ႇပႅတ်ႈမူတ်း။ ပေႃးဝႃႈၼမ်ႉမၼ်းယွမ်းၵႂႃႇၼႆၸိုင် မၼ်းပဵၼ်ယၢင်ႇၶႃႈ၊ ၸွင်ႇမၼ်းႁၢင်ႈလီၶႃႈ။ ပေႃးမႄႈၼမ်ႉမၼ်းယွမ်းၵႂႃႇ မၼ်းမီးယၢင်ႇ မၼ်းဢွၵ်ႇယၢင်ႇမႃးၶႃႈ။ ယုၵ်ႉတူဝ်ယၢင်ႇၶႃႈၼႃႇ ယုၵ်ႉတူဝ်ယၢင်ႇ ဢၼ်ၼႆႉယုၵ်ႉတူဝ်ယၢင်ႇ။ ပေႃးဝႃႈမႄႈၼမ်ႉၼမ်ႉၼိုင်ႈၶႃႈ မၼ်းလၢႆယူႇ ၼမ်ႉၵေႃႈတဵမ်ဝႆႉ။ မိူဝ်ႈမၼ်းယွမ်းၵႂႃႇၼႆႉ မၼ်းႁၼ်ယၢင်ႇၶႃႈ၊ မၢၵ်ႇႁိၼ် ယဝ်ႉၵေႃႈပဵၼ်ယၢင်ႇၶႃႈ ႁၼ်ဢၼ်သၢႆး ယဝ်ႉၵေႃႈႁၼ်ယၢင်ႇၶႃႈ တေႃမႆႉၼေႃႈ။ ၸွင်ႇမၼ်းႁၢင်ႈလီၶႃႈ၊ ပေႃးႁၢင်ႈလီ မိူဝ်ႈမၼ်းတဵမ်ၽင်ႇၼႆႉ ပဵၼ်ယၢင်ႇၶႃႈ၊ ၼမ်ႉမၼ်းၽိဝ်းၽိဝ်း ၼမ်ႉမၼ်းတဵမ်ဢေႇ ၸွင်ႇမၼ်းႁၢင်ႈလီၶႃႈ၊ ႁၢင်ႈလီၶႃႈဢေႃႈ။ ပေႃးဢမ်ႇႁၢင်ႈလီႁႅင်းၼႆၵေႃႈ တူၺ်းၼမ်ႉႁူၺ်ႈတိင်ႇထဝ်ႈလႃႈ။ ၸွင်ႇၸႂ်ႈႁူၺ်ႈတိင်ႇထဝ်ႈ ၸွင်ႇႁၢင်ႈလီၶႃႈ၊ ႁၢင်ႈလီ။ ၶႃႈၶႂ်ႈယုၵ်ႉတူဝ်ယၢင်ႇ ၶႃႈၶႂ်ႈယုၵ်ႉတူဝ်ယၢင်ႇဝႃႈ ပေႃးဝႃႈတၢင်းႁၵ်ႉမဵတ်ႉတႃႇယွမ်းၵႂႃႇ ပဵၼ်ယၢင်ႇၶႃႈလႃႇ၊ ဢီႇၼႆႉႁၢင်ႈၸႃႉၼႃႇ၊ ဢၢႆႈၼႆႉမေႃႁႃငိုၼ်းၼေႃႈ။ ႁဝ်းတေၼႄၵၼ်ၸိူင်ႉၼႆ တိၵ်းတိၵ်း ၸွင်ႇၸႂ်ႈၼႄႇ။ ပေႃးဝႃႈတၢင်းႁၵ်ႉမဵတ်ႉတႃႇမီးၼႆၸိုင် သူမီးငိုၼ်းၵေႃႈ သူယင်းႁၵ်ႉႁဝ်းယူႇလူး ၸွင်ႇၸႂ်ႈၼႄႇ။ မေးႁဝ်းၼႆႉ ဢမ်ႇႁၢင်ႈလီၵေႃႈ မၼ်းၵေႃႈယင်းလီတေႃႇႁဝ်းလူး။ ၸႂ်ႁၵ်ႉမဵတ်ႉတႃႇၼႆႉ ပဵၼ်ယၢင်ႇၶႃႈလႃႇ၊ မၼ်းႁူမ်ႇပႅတ်ႈ ဢၼ်တီႈဝႃႈၶူႇၶႃႇမၼ်းၶႃႈ၊ တီႈပဵၼ်မၢၵ်ႇႁိၼ် တီႈတေႃမႆႉ တီႈဢမ်ႇႁၢင်ႈလီၼၼ်ႉ မၼ်းႁူမ်ႇပႅတ်ႈတင်းမူတ်းလူၺ်ႈယၢင်ႇၶႃႈ။ မိူၼ်ၼမ်ႉႁူမ်ႇပႅတ်ႈတင်းဢၼ်တီႈမၢၵ်ႇႁိၼ်လူင် ဢၼ်တီႈဢမ်ႇပေႃးႁၢင်ႈလီၸိူဝ်းၼၼ်ႉ ၶယႃႉ တီႈဢၼ်တီႈဢမ်ႇပေႃးႁၢင်ႈလီၸိူဝ်းၼၼ်ႉ ႁူမ်ႇပႅတ်ႈတင်းသဵင်ႈတင်းမူတ်း ၵွပ်ႈပိူဝ်ႈသင်ၶႃႈ။ ဢမႆႉဢၼ်တီႈၶမ်ဝႆႉၼႂ်းၼမ်ႉၸိူဝ်းၼၼ်ႉၶႃႈၼႃႇ ႁူမ်ႇပႅတ်ႈ ၵွပ်ႈပိူဝ်ႈဝႃႈ တၢင်းႁၵ်ႉမဵတ်ႉတႃႇၵေႃႈ မိူၼ်ၼၼ်ၶႃႈ။ ပေႃးမၼ်းႁူမ်ႇပႅတ်ႈၼႆၸိုင် မၼ်းတေႁၢင်ႈလီၼႃႇ ဢေႃႈၶႃႈ။ ၵွပ်ႈပိူဝ်ႈၼႆ ၼႂ်းၸိူဝ်းၸဝ်ႈႁဝ်း ၼႂ်းၼႃႈႁိူၼ်းႁဝ်း မိူဝ်ႈမီးပၼ်ႁႃယၢင်ႇၵေႃႈ ႁဝ်းလူဝ်ႇလႆႈႁူမ်ႇလူၺ်ႈယၢင်ႇၶႃႈ၊ ႁူမ်ႇလူၺ်ႈယၢင်ႇၶႃႈ၊ တၢင်းႁၵ်ႉၶႃႈဢေႃႈ။ ပေႃးဢမ်ႇလႆႈႁူမ်ႇလူၺ်ႈတၢင်းႁၵ်ႉၶႃႈၼႃႇ မၼ်းပဵၼ်ႁၢင်ႈၸႃႉၼႃႇၶႃႈ ဢေႃႈၶႃႈ။ ၵွပ်ႈပိူဝ်ႈၼႆ ႁဝ်းဢွၼ်ၵၼ်ႁူမ်ႇလူၺ်ႈတၢင်းႁၵ်ႉ ၵၼ်လႄႈၵၼ်သေၵမ်းၶႃႈ။ ယဝ်ႉၵေႃႈ ထႅင်ႈဢၼ်ၼႆႉ ပဵၼ်ယၢင်ႇၼႆၸိုင် ၼႂ်းၵျၢမ်းၼႆႉ ၶေႃႈၼိုင်ႈၶႃႈ ပီႈၼွင်ႉၶႃႈ ၽတ်းၸွမ်းၵၼ်ၶႃႈ။ ၼႂ်းမတ်ႉထႄး ၶၼ်းလူင် 7 ဢၶၢၼ်းဢွၼ်ႇ 12 ၶႃႈ။ ၸိူဝ်ႉၼင်ႇဢၼ်သူၶႂ်ႈႁႂ်ႈပိူၼ်ႈႁဵတ်းတီႈ ဢေႃႈ ၽတ်းၸွမ်းၵၼ်ၶႃႈ။ ၸိူဝ်ႉၼင်ႇဢၼ်သူၶႂ်ႈႁႂ်ႈပိူၼ်ႈႁဵတ်းတီႈသူၼၼ်ႉ သူၵေႃႈႁဵတ်းတီႈပိူၼ်ႈၸိူဝ်ႉၼင်ႇၼၼ်တႃႉ။ ဢၼ်ၼႆႉသမ်ႉ ပဵၼ်ငဝ်ႈၵျၢမ်းလီ ဢေႃႈ ပဵၼ်ငဝ်ႈၵျၢမ်းပိင်ႇၺၢပ်ႈတြႃး ဢိၵ်ႇတင်း ၵျၢမ်းဢၼႃႇၵတိဢေႃႈ။ ပိင်ႇၺၢပ်ႈဢၼ်ဝႃႈ ယႃႇပေႁဵတ်း ယႃႇပေၵႂႃႇ ယႃႇပေၵိၼ်ဢေႃႈ။ ဢၼႃႇၵတိဢၼ်ဝႃႈပဵၼ် မိူဝ်းၼႃႈတေပဵၼ်မႃးယၢင်ႇၼႆၶႃႈဢေႃႈ။ ၶႂ်ႈဝႃႈၼႆ ၵျၢမ်းဢၼ်တီႈၶေႃႈႁၢမ်ႈ လႄႈ ၵျၢမ်းဢၼ်တီႈၶေႃႈထႃႈဝႆႉဢွၼ်တၢင်းၼၼ်ႉ ၵျၢမ်းလိၵ်ႈတင်းမူတ်းၼႆႉ တႅမ်ႈဝႆႉဝႃႈ ဢၶျုၵ်ႈမၼ်းၼႆႉ ပဵၼ်ယၢင်ႇၼႆၸိုင် ပေႃးဢမ်ႇၶႂ်ႈႁႂ်ႈၸင်းပိူၼ်ႈၵေႃႈ ယႃႇပေၸင်းပိူၼ်ႈၼႆၶႃႈဢေႃႈ။ ဢၼ်ၼႆႉၶႃႈ ဢၼ်ၶႂ်ႈႁႂ်ႈပိူၼ်ႈႁဵတ်းတီႈႁဝ်းၼႆႉ ႁဵတ်းတီႈပိူၼ်ႈဢွၼ်တၢင်းၼႆၶႃႈလူး ၸွင်ႇၸႂ်ႈၼႆ။ ဢၼ်ၼႆႉပဵၼ်တၢင်းႁၵ်ႉၶႃႈဢေႃႈ။ ၵူၼ်းၼမ်ၼႃႇၵေႃႈ ၶႂ်ႈလႆႈတၢင်းႁၵ်ႉၵူၺ်းၶႃႈ ၸွင်ႇၸႂ်ႈၼႆ။ ၶႂ်ႈလႆႈတၢင်းႁၵ်ႉတိၵ်းတိၵ်း။ ႁႂ်ႈမီးၵူၼ်းၼမ်ၼမ်ႁၵ်ႉႁဝ်း၊ ႁႂ်ႈမီးၵူၼ်းၼမ်ၼမ်လဵင်ႉလူႁဝ်း၊ ႁႂ်ႈမီးၵူၼ်းၼမ်ၼမ်ၸႅဝ်းႁဝ်း။ ဢၼ်ၼၼ်ႉၵေႃႈ ပဵၼ်ၼင်ႇၵူၼ်းႁဝ်းၶႃႈ မၼ်းပဵၼ်ၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ၼႂ်းၵျၢမ်းလၢတ်ႈဝႃႈ ႁဝ်းတေလႆႈႁဵတ်းဢွၼ်တၢင်းယၢင်ႇၶႃႈ။ ႁဝ်းလူဝ်ႇလႆႈၸႅဝ်းပိူၼ်ႈ၊ ႁဝ်းလူဝ်ႇလႆႈၸွႆႈပိူၼ်ႈ၊ ႁဝ်းလူဝ်ႇလႆႈႁၵ်ႉပိူၼ်ႈဢွၼ်တၢင်း။ ပေႃးဢၼ်ႁဝ်းၶႂ်ႈ ဢၼ်ႁႂ်ႈပိူၼ်ႈမႃးႁဵတ်းတီႈ ဢၼ်ၶႂ်ႈႁႂ်ႈႁဝ်း ၼႂ်းၵၢင်ၸႂ်ႁဝ်း ဢၼ်ၶႂ်ႈႁႂ်ႈပိူၼ်ႈမႃးႁဵတ်းတီႈႁဝ်းၼၼ်ႉ ႁဝ်းလူဝ်ႇလႆႈႁဵတ်းပၼ်တီႈၵူၼ်းတင်းၼမ်ၼႆၶႃႈဢေႃႈ ပီႈၼွင်ႉၶႃႈ။ မိူဝ်ႈၼႆႉ ပေႃးပိူၼ်ႈႁူႉၸၵ်းႁဝ်းၼႆ ၸွင်ႇႁဝ်းပျေႃႇၶႃႈ၊ ၸွင်ႇပျေႃႇၶႃႈ။ ၵႂႃႇၼႂ်းငၢၼ်းတႅင်ႇငၢၼ်းၼႆႉ ႁဝ်းဢမ်ႇႁူႉၸၵ်း 10 ပီယဝ်ႉၼေႃႈ၊ ႁဝ်းပေႃးလိုမ်းမၼ်းယဝ်ႉ၊ မၼ်းဢမ်ႇႁူႉၸၵ်းႁဝ်းၼႆ ၸွင်ႇပျေႃႇၶႃႈ။ ၸူမ်းၼႃႇသႅင် ပျေႃႇၶႃႈဢေႃႈ။ ႁဝ်းၶႃႈ လုမ်းၶႂ်ႈႁူႉၸၵ်းပိူၼ်ႈၶႃႈၼႆ ပေႃးၼႆ ၸွင်ႇပတ်ႉ ၸွင်ႇၵႂႃႇတၵ်ႉပိူၼ်ႈၶႃႈၼႆ။ ဢၼ်ၼႆႉ ႁဝ်းႁူႉၸၵ်းမိူဝ်ႈ 10 ပီဢေႃႈ။ ၶႂ်ႈႁႂ်ႈပိူၼ်ႈမႃးတၵ်ႉႁဝ်းတိၵ်းတိၵ်း ႁဝ်းဢမ်ႇတၵ်ႉႁေပွၵ်ႈ။ ဢၼ်ၼႆႉၵေႃႈ မၼ်းၸႂ်ႈၶႃႈ ၸွင်ႇၸႂ်ႈလႄႈ ႁဝ်းလူဝ်ႇလႆႈ ႁႂ်ႈပိူၼ်ႈႁဵတ်းတီႈႁဝ်း မိူၼ်ၸိူင်ႉၼင်ႇ ႁႂ်ႈပိူၼ်ႈႁဵတ်းတီႈ ႁႂ်ႈၵူၼ်းဢိုၼ်ႇႁဵတ်းတီႈႁဝ်း မိူၼ်ၸိူင်ႉၼင်ႇ ႁဝ်းၶႂ်ႈႁႃ ၶႂ်ႈ ၶႃႈပေႃးၵႂၢင်ႈမူတ်း ဢေႃႈၶႃႈ။ ပေႃးဝႃႈ ၶႂ်ႈႁႂ်ႈပိူၼ်ႈႁၵ်ႉႁဝ်းၼႆၸိုင် ႁဝ်းလူဝ်ႇလႆႈႁၵ်ႉပိူၼ်ႈဢွၼ်တၢင်းၶႃႈ ပီႈၼွင်ႉၶႃႈ။ ႁႃႇလေႇလုယႃႇၶႃႈ။ ဢေႃႈၶႃႈ ယႃႇပေႁႂ်ႈပိူၼ်ႈမႃး ယႃႇႁႂ်ႈပိူၼ်ႈ ယႃႇပႂ်ႉႁႂ်ႈပိူၼ်ႈမႃးႁၵ်ႉႁဝ်း၊ ႁႂ်ႈႁဝ်းႁၵ်ႉဢွၼ်တၢင်းပိူၼ်ႈ တီႈဢမ်ႇပႆႇပိူၼ်ႈမႃးႁၵ်ႉတိူဝ်ႉ။ ဢေႃႈၶႃႈ ဢၼ်ၼႆႉၼႆႉ ၸင်ႇပဵၼ်ဢလူဝ်ႇၶွင်ၽြႃးပဵၼ်ၸဝ်ႈ ဢၼ်တေမီးတေႃႇႁဝ်းၶႃႈ ပီႈၼွင်ႉၶႃႈ။ ယႃႇပေပႂ်ႉပိူၼ်ႈမႃးၼူၵ်ႉၸၢၵ်ႈၶႃႈၼေႃႈ၊ မႂ်ႇသုင်ၶႃႈၼႆ ယႃႇပေပႂ်ႉပိူၼ်ႈမႃးႁဵတ်း။ ႁဝ်းလူဝ်ႇလႆႈမႂ်ႇသုင်ၽႂ်ဢွၼ်တၢင်းၶႃႈ၊ ပီႈၼွင်ႉႁဝ်းဢွၼ်တၢင်းၶႃႈ။ ဢေႃႈၶႃႈ ၵွပ်ႈပိူဝ်ႈဝႃႈ ပေႃးပိူၼ်ႈမႃးမႂ်ႇသုင် တီႈၼႂ်းငၢၼ်းတီႈႁဝ်းဢမ်ႇႁူႉၸၵ်းၼႆၸိုင် ႁဝ်းပျေႃႇၸွင်ႇၸႂ်ႈၼႆ ႁဝ်းၵေႃႈလူဝ်ႇလႆႈႁဵတ်းၸိူင်ႉၼႆၶႃႈ။ ၵွပ်ႈၼႆ တၢင်းႁၵ်ႉမႅတ်ႉတႃႇၼႆႉ ႁဝ်းယၢင်ႇၼႆၸိုင် ႁဝ်းလူဝ်ႇလႆႈႁဵတ်းပိူၼ်ႈဢွၼ်တၢင်း ယဝ်ႉၵေႃႈ ပိူၼ်ႈၵေႃႈတေႁဵတ်းတီႈႁဝ်းၶႃႈ။ ၼမ်ဝႃႈၵႄႇဝႃႈၶႃႈၼႃႇ ပီႈၼွင်ႉၶႃႈ။ ပေႃးပိူၼ်ႈၸွႆႈႁဝ်းၶႃႈၼႃႇ ယႃႇပေလၢတ်ႈဝႃႈမၼ်းၼမ်ၵႄႇ ဢၼ်ၼႆႉၶႃႈၼႃႇ။ ပိူၼ်ႈၸွႆႈလူၺ်ႈၵမ်ႁႅင်း ၵမ်လင်းပိူၼ်ႈမီးၶႃႈၼႃႇ။ ပိူၼ်ႈၸွႆႈလူၺ်ႈၵမ်လင်းပိူၼ်ႈမီးၶႃႈ။ ႁဝ်းယႃႇပေၵႂႃႇထၢင်ႇလႄႈဝႃႈ မွၵ်ႈၵႃႈၼႆႉၼႆႉ ယႃႇပေဝႃႈၶႃႈ။ ပေႃးၼႆ တၢင်းလီၽြႃးပဵၼ်ၸဝ်ႈ တေဢမ်ႇတူၵ်းႁဝ်းတီႈႁဝ်းၶႃႈ။ ၵွပ်ႈပိူဝ်ႈၼႆ မိူဝ်ႈပိူၼ်ႈၸွႆႈႁဝ်း ဢိတ်းဢွတ်းၼိုင်ႈၵေႃႈ ႁဝ်းတေလႆႈတၢင်ႇၵျေးၸူး ၽြႃးပဵၼ်ၸဝ်ႈ၊ ယဝ်ႉၵေႃႈ ႁဝ်းၵေႃႈလူဝ်ႇလႆႈတၢင်ႇၵျေးၸူးပိူၼ်ႈ။ မိူဝ်ႈပိူၼ်ႈမႃးၸွႆႈႁဝ်း ႁဝ်းၵေႃႈလူဝ်ႇလႆႈမေႃၸွႆႈပိူၼ်ႈထႅင်ႈ ၸိူင်ႉၼႆၶႃႈၼႃႇ။ ၵွပ်ႈပိူဝ်ႈဝႃႈ မႃး ၵူၼ်းၼႆႉ ယုၵ်ႉတူဝ်ယၢင်ႇၶႃႈ၊ ပေႃးၵိၼ်ၶဝ်ႈဢမ်ႇၶီၼႆ ၸွင်ႇမၼ်းလီၶႃႈ။ တွင်ႉမၼ်းတေပဵၼ်ၸိူင်ႉႁိုဝ်ဝႆႉ၊ တွင်ႉမၼ်းတေၵႂၢင်ႈၼႆဝႃႈတေ တွင်ႉမၼ်းတေပွင်းၼႆဝႃႈတေ ပဵၼ်ၸိူင်ႉႁိုဝ်ၶႃႈ။ ပေႃးဢမ်ႇၶီၼႆ တွင်ႉမၼ်းတေယႂ်ႇမႃးတိၵ်းတိၵ်း ၸွင်ႇၸႂ်ႈၼႆ။ ၶႃႈၶႂ်ႈဝႃႈၼႆ ပေႃးလႆႈႁပ်ႉတၢင်းႁၵ်ႉယဝ်ႉ ပေႃးဢမ်ႇၽႄတၢင်းႁၵ်ႉပိူၼ်ႈၼႆ မိူၼ်ၵူၼ်းပိၵ်ႉတွင်ႉၶႃႈဢေႃႈ။ မိူၼ်ၵူၼ်းတီႈၶီႈဢမ်ႇဢွၵ်ႇၼၼ်ႉၶႃႈ ၵၼ်တေႃးတေႃးလႃႈ၊ မိူၼ်ၵူၼ်းတီႈထၢႆႇၼၼ်ႉၶႃႈဢေႃႈ။ မၼ်းတေဢမ်ႇယူႇလီၵိၼ်ဝၢၼ်ၶႃႈ။ ၵွပ်ႈၼႆ ၵူၼ်းတီႈၶႂ်ႈႁၵ်ႉ ၶႂ်ႈႁႂ်ႈပိူၼ်ႈမႃးႁၵ်ႉႁဝ်းတိၵ်းတိၵ်းၶႃႈၼႃႇ မၼ်းဢမ်ႇလီ။ ႁဝ်းၵေႃႈလူဝ်ႇလႆႈႁၵ်ႉပိူၼ်ႈ။ ပေႃးၼႆ ႁဝ်းသုၶၽၢပ်ႈႁဝ်းလီၶႃႈဢေႃႈ ပီႈၼွင်ႉၶႃႈ။ ၶႂ်ႈဝႃႈၼႆ ႁဝ်းလႆႈႁပ်ႉတၢင်းႁၵ်ႉ ႁဝ်းၵေႃႈလူဝ်ႇလႆႈထၢႆႇၵႂႃႇတၢင်းႁပ်ႉၶိုၼ်း။ ႁဝ်းလူဝ်ႇလႆႈပၼ်တၢင်းႁၵ်ႉပိူၼ်ႈၶိုၼ်း။ ႁဝ်းလႆႈႁပ်ႉဢီႈသင် ႁဝ်းလႆႈႁပ်ႉတၢင်းဢၼ် ႁဝ်းလႆႈႁပ်ႉမဵဝ်းမဵဝ်းတီႈပိူၼ်ႈ ႁဝ်းၵေႃႈလူဝ်ႇလႆႈပၼ်တီႈပိူၼ်ႈမဵဝ်းမဵဝ်းၶႃႈ။ ဢၼ်ၼႆႉပဵၼ်ဝိထီႇၵၢၼ်တီႈၽြႃးပဵၼ်ၸဝ်ႈၶႂ်ႈႁႂ်ႈႁဝ်းၶႃႈႁဵတ်းၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆလႄႈ ဢၼ်ၽြႃးပဵၼ်ၸဝ်ႈမီးဢလူဝ်ႇၼၼ်ႉ ဢၼ်ႁဝ်း ဢၼ်ၶႂ်ႈႁႂ်ႈပိူၼ်ႈမႃးႁဵတ်းတီႈႁဝ်းၼၼ်ႉ ႁဝ်းဢွၼ်ၵၼ်ႁဵတ်းတီႈပိူၼ်ႈဢွၼ်တၢင်းသေၵမ်းၼႆ ၶဝ်ၶႂ်ႈၽၢၵ်ႇဝႆႉၸိူင်ႉၼႆၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈႁဝ်းၶႃႈ ပဵၼ်ၸဝ်ႈတၢင်းႁၵ်ႉမႅတ်ႉတႃႇ။ ယႃႇလိုမ်းၶႃႈ ၽြႃးပဵၼ်ၸဝ်ႈႁဝ်းၶႃႈ ပဵၼ်ၸဝ်ႈတၢင်းႁၵ်ႉမႅတ်ႉတႃႇ။ ၶႃႈၶႂ်ႈၽတ်းဢၢၼ်ႇသမ်ႇမႃႇၵျၢမ်းလိၵ်ႈထႅင်ႈၶေႃႈၼိုင်ႈၶႃႈ ပီႈၼွင်ႉၶႃႈ။ ၼႂ်း 1 ယူဝ်းႁၢၼ်ႇ ဢၶၢၼ်းလူင် 3 ဢၶၢၼ်းဢွၼ်ႇ 13 ၶႃႈ။ တြႃး ဢေႃႈ ၼိုင်ႈ ပီႈၼွင်ႉႁဝ်းၶႃႈ ၽတ်းၸွမ်းၵၼ်သေၵမ်းၶႃႈ။ 1 ယူဝ်းႁၢၼ်ႇ ဢၶၢၼ်းလူင် 3 ဢၶၢၼ်းဢွၼ်ႇ 11 ၶႃႈ။ တြႃးသဵင်ၶၢဝ်ႇ ဢၼ်သူလႆႈငိၼ်း ၸဵမ်မိူဝ်ႈႁူဝ်ပိူင်းၼၼ်ႉ ဝႃႈသမ်ႉ ႁဝ်းၵေႃႉၼိုင်ႈလႄႈၵေႃႉၼိုင်ႈ တၵ်းလႆႈႁၵ်ႉပႅင်းၵၼ်ဢေႃႈ။ ႁဝ်းတၵ်းဢမ်ႇလႆႈပဵၼ်မိူၼ်ၸိူင်ႉၼင်ႇ ၵႃႇဢိၼႃႉ ၵေႃႉဢၼ်ပဵၼ်ၵူၼ်းမႃႇၼၢတ်ႈလႄႈ ဢဝ်ၼွင်ႉၸၢႆးတူဝ်ၸဝ်ႈၵဝ်ႇတၢႆၼၼ်ႉ။ ၵွပ်ႈသင်လႄႈ ၵႃႇဢိၼႃႉ ဢဝ်ၼွင်ႉၸၢႆးမၼ်းတၢႆ ဝႃႈၼႆသမ်ႉ ၵွပ်ႈပိူဝ်ႈၼႃႈၵၢၼ်တၢင်းႁဵတ်းမၼ်း ၽိတ်းပိူင်ႈလႄႈ ၼႃႈၵၢၼ်တၢင်းႁဵတ်းၼွင်ႉၸၢႆးမၼ်း သိုဝ်ႈတေႃႇဢေႃႈ။ ႁဵတ်းသင်လႄႈ ႁဝ်းၼႆႉ တေဢမ်ႇလႆႈမိူၼ်ၵႃႇဢိၼႃႉၼႆၶႃႈ ဢဝ်ၼွင်ႉၸၢႆးတူဝ်ၵဝ်ႇတၢႆ။ ၶႃႈၶႂ်ႈဝႃႈယၢင်ႇၼႆ ၸိူင်ႉတီႈၼႆႈဝႃႈ ႁဝ်းၵေႃႉၼိုင်ႈလႄႈၵေႃႉၼိုင်ႈ ႁၵ်ႉၵၼ်တႃႉၼႆဝႃႈ ယႃႇႁႂ်ႈမိူၼ်ၸိူင်ႉၼင်ႇ ၵေႃႉတီႈဢဝ်ၼွင်ႉၸၢႆးတူဝ်ၸဝ်ႈၵဝ်ႇတၢႆၼႆၶႃႈ။ ၵၼ် ၵႂၢမ်းလႃႈၼႆႉ ၸွင်ႇၶႃႈၵူၼ်းၶႃႈ ပီႈၼွင်ႉၶႃႈ၊ ၸွင်ႇၶႃႈၵူၼ်းလႆႈၶႃႈ၊ ၸွင်ႇၶႃႈလႆႈ ဢမ်ႇၶႃႈလႆႈၶႃႈ၊ ၶႃႈလႆႈဢေႃႈ ဢေႃႈၶႃႈ။ လိၼ်ႉႁဝ်းၼႆႉၼႃႇ ၶႃႈၵူၼ်းလႆႈၶႃႈဢေႃႈ။ ပေႃးပီႈၼွင်ႉၵႂႃႇႁႃမေႃ မေႃဝႃႈ မႂ်းတေတၢႆမိူဝ်ႈၽုၵ်ႈၼႆၼႆႉ ဢမ်ႇၸႂ်ႈယူႇ ဢမ်ႇၸႂ်ႈယၢင်ႈဢေႃႈ ၸွင်ႇၸႂ်ႈၼႆ။ ဢေႃႈ ၵႂၢမ်းၼႆႉ မေႃၵေႃႈဢမ်ႇလၢတ်ႈၶႃႈဝႃႈ ပေႃးမႂ်းပဵၼ်ယၢင်ႇၼႆၵေႃႈ ယႃႇပၼ်ႁူႉ ယႃႇႁႂ်ႈပၼ်ၵေႃႉတီႈၵူၼ်းၶႆႈၼႆႉႁူႉ ပေႃးႁူႉမၼ်းတေတၢႆၼႆ။ မၢင်ၵေႃႉယူႇယူႇၵေႃႈ မၼ်းဝႃႈ ဢၢႆႈမႂ်းပဵၼ်မရဵင်းႁႃႉၼႆဝႃႈ ၵမ်းၵေႃႈတၢႆဢေႃႈၶႃႈ။ ၵႂၢမ်းလၢတ်ႈၼႆႉ ၸၢင်ႈဢဝ်ၵူၼ်းတၢႆလႆႈၶႃႈ။ ၶႃႈၶႂ်ႈဝႃႈၼႆ ပဵၼ်ယၢင်ႇၼႆၸိုင် ဝၼ်းမိူဝ်ႈၼႆႉ ႁဝ်းၸိူဝ်းဢၼ်တေပဵၼ်လုၵ်ႈလၢင်းၽြႃးပဵၼ်ၸဝ်ႈ ၵူႈၵေႃႉၵူႈၵူၼ်းၼၼ်ႉ ၵႂၢမ်းလၢတ်ႈႁဝ်းၼႆႉ လူဝ်ႇလႆႈဝႆႉသတိ ၼေႃႈၶႃႈ။ ပေႃးႁဝ်းႁၵ်ႉပီႈၼွင်ႉၼႆၸိုင်ၼႃႇ မၢၵ်ႇမၼ်းဝႆးဢေႃႈ မၢၵ်ႇထၢၼ်ႇမၼ်းဝႆးဢေႃႈ။ ပေႃးပီႈၼွင်ႉလူဝ်ႇလႆႈဝူၼ်ႉတူၺ်း ၵႂၢမ်းလၢတ်ႈတူဝ်ၸဝ်ႈၵဝ်ႇၶႃႈ။ ဢၼ်ႁဝ်းလၢတ်ႈၵႂႃႇ ဢၼ်ႁဝ်းႁဵတ်းၵႂႃႇ ဢၼ်ႁဝ်းႁဵတ်းတင်းသဵင်ႈတင်းမူတ်းၼႆႉ ၸွင်ႇႁဝ်းပၼ်တၢင်းလီတီႈပိူၼ်ႈႁႃႉ၊ ၼၼ်ႉၵေႃႈ ၸွင်ႇႁဝ်းၵႂႃႇယႃႉၸႂ်ပိူၼ်ႈႁႃႉၼႆ ႁဝ်းလူဝ်ႇလႆႈဝူၼ်ႉတူၺ်းၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈသင်ၶႃႈ၊ ၵွပ်ႈပိူဝ်ႈၵေႃႉတီႈမီးတၢင်းႁၵ်ႉၼၼ်ႉၼႃႇ ၵေႃႉတီႈမီးတၢင်းႁၵ်ႉ ပေႃႈၽြႃးပဵၼ်ၸဝ်ႈ ၼႂ်းၸႂ်ႁဝ်းၼႆႉ သူၼ်ႇယႂ်ႇၼႆႉ ၶႂ်ႈႁႂ်ႈပဵၼ်လွင်ႈလီၶႃႈ ၸွင်ႇၸႂ်ႈ။ ပေႃးၽိတ်းၵၼ်ၼႆၵေႃႈ ၶႂ်ႈၽိတ်းၶႃႈၼႃႇ ၵေႃႉတီႈမီးတၢင်းႁၵ်ႉၼႆႉၼႃႇ။ ပေႃးၽူဝ်မေးၵၼ်ၼႆႉ ပေႃးဝႃႈမီးတၢင်းႁၵ်ႉၼႆၸိုင် ပေႃးၽူဝ်လႃႇၵေႃႈ မေးၼႆႉ ယူႇတဵတ်ႈတဵတ်ႈဝႆႉၶႃႈ။ ဢၼ်ၼႆႉ ၵေႃႉၼၼ်ႉၵေႃႈ တေမီးတၢင်းႁၵ်ႉၼမ်ၶႃႈၼႃႇ ဢေႃႈၶႃႈ။ ပေႃးဝႃႈမေးလႃႇၼမ် ဢေႃႈ ၽူဝ်လႃႇၼမ်ၼမ် မေးလႃႇၼမ်ၼမ်ၵေႃႈယဝ်ႉ ၵေႃႉၼၼ်ႉ ၵေႃႉတီႈယိူၼ်ႉၶၢမ်ႇၼႆႉ ပဵၼ်သင်ၶႃႈ၊ ၵေႃႉတီႈမီးတၢင်းႁၵ်ႉၼမ်ၼမ်ၶႃႈ။ ၵေႃႉတီႈလၢတ်ႈၵႂၢမ်းၼမ်ၼမ်လႄႈ ဝႃႈၼမ်ၼမ်ၼႆႉ ၵေႃႉၼၼ်ႉၵေႃႈ မီးတၢင်းႁၵ်ႉၶႃႈ။ ၵွပ်ႈပိူဝ်ႈၼႆ ႁဝ်းတေပဵၼ်ၵႃႇဢိၼႃႉၼႆႉ ႁိုဝ်ဝႃႈပဵၼ်ဢႃႇပေႇလႃႉ ပဵၼ်ပီႈဢၢႆႈၼႆႉ ႁိုဝ်ဝႃႈၼွင်ႉၸၢႆး ႁဝ်းလိူၵ်ႈဢဝ်သေၵမ်းၶႃႈ။ ၵွပ်ႈပိူဝ်ႈၼႆ ၼႂ်းဢသၢၵ်ႈတၢင်းႁဝ်းၶႃႈၼႆႉ ႁဝ်းဢဝ်တၢင်းႁၵ်ႉ ဢၼ်တီႈႁဝ်းလႆႈတီႈၽြႃးပဵၼ်ၸဝ်ႈမႃးၼၼ်ႉ လူဝ်ႇလႆႈသၢင်ႈၸီးဝိတ်းပၼ်ၵူၼ်းတီႈယူႇႁိမ်းႁွမ်းႁဝ်းၶႃႈ၊ လူဝ်ႇလႆႈသၢင်ႈၸီးဝိတ်းပၼ်ၵူၼ်းတီႈယူႇလွပ်ႈလွပ်ႈႁဝ်းၶႃႈ။ ၶႄႈဝႃႈ ၵႂၢမ်းလၢတ်ႈၵူၺ်းၵေႃႈ ယင်းဢမ်ႇပၼ်လႆႈၼႆၸိုင် ပီႈၼွင်ႉဢမ်ႇၸၢင်ႈပၼ်သင်လႆႈယဝ်ႉၶႃႈ။ ၸွင်ႇၸႂ်ႈ ၸွင်ႇသိုဝ်ႉၵႂၢမ်းလႆႈၶႃႈ။ မိူဝ်ႈလဵဝ် ႁဝ်းလၢတ်ႈၵႂၢမ်းၼႆႉ ဢမ်ႇလူဝ်ႇသိုဝ်ႉလၢတ်ႈၶႃႈလူး ၸွင်ႇၸႂ်ႈၼႃႇ ၸွင်ႇၸႂ်ႈၶႃႈ။ ၵႂၢမ်းလၢတ်ႈၵေႃႈ ယင်းဢမ်ႇသိုဝ်ႉလၢတ်ႈလႆႈ ယင်းဢမ်ႇလၢတ်ႈပၼ်ပိူၼ်ႈလီလီၼႆၸိုင် တီႈယၢင်ႇလီၵႂႃႇပၼ်လီလီယဝ်ႉၶႃႈ ပီႈၼွင်ႉၶႃႈ။ ဢမ်ႇမီးသင်ယဝ်ႉ မၼ်းဢမ်ႇၸၢင်ႈပၼ်သင်ယဝ်ႉ ၼႂ်းလေႃးၵၼႆႉ ဢေႃႈၶႃႈ။ ၶၼၢတ်ႈၵႂၢမ်းလၢတ်ႈ ယင်းဢမ်ႇလႆႈသိုဝ်ႉလူး၊ ပေႃးဝႃႈသိုဝ်ႉလၢတ်ႈပဵၼ် 1 ၶေႃႈ 1 ဝၢတ်ႇၼႆႉ ၶႃႈလႆႈပၼ်ၼမ်ၼႃႇ မိူဝ်ႈၼႆႉၼႆႉၼႃႇ။ ဢေႃႈၶႃႈ ပီႈၼွင်ႉဢမ်ႇလူဝ်ႇသိုဝ်ႉၵႂၢမ်းၼၼ်ႉ၊ ၵူၺ်းၵႃႈဝႃႈ ပီႈၼွင်ႉယင်းဢမ်ႇပၼ်လွင်ႈလီ ပုၼ်ႈတႃႇတီႈၵူၼ်းတီႈယူႇႁိမ်းႁွမ်းႁဝ်းၼႆၸိုင် ပီႈၼွင်ႉယႃႇပေဝူၼ်ႉဝႃႈ ပီႈၼွင်ႉဢမ်ႇၸၢင်ႈပၼ်သင်လႆႈယဝ်ႉ ၼႂ်းမိူင်းလေႃးၵႃႉ ပုၼ်ႈတႃႇၵူၼ်းတီႈယူႇႁိမ်းႁွမ်းၼၼ်ႉၼႃႇ။ ၵွပ်ႈၼႆ ၶႃႈၶႂ်ႈၽၢၵ်ႇဝႆႉပီႈၼွင်ႉဝႃႈ ႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈ ႁဝ်းပဵၼ်လုၵ်ႈတၢင်း ႁဝ်းမီးတၢင်းႁၵ်ႉပေႃႈၽြႃးပဵၼ်ၸဝ်ႈ ၼႂ်းၸႂ်ႁဝ်းၶႃႈ။ ၵွပ်ႈပိူဝ်ႈၼႆ ႁဝ်းဢဝ်သိင်ႇလီလီ ပၼ်တီႈပိူၼ်ႈသေၵမ်းၶႃႈ၊ ပၼ်တီႈၼႂ်းၸိူဝ်းၸဝ်ႈ ပၼ်တီႈၵူၼ်းၼႂ်းၸိူဝ်းၸဝ်ႈၼင်ႇၵၼ်ၵၼ်၊ ယဝ်ႉၵေႃႈ ပၼ်တီႈၵူၼ်းၼႂ်းႁိူၼ်းယေးၼင်ႇၵၼ်ၵၼ်၊ တီႈလုၵ်ႈႁဝ်း တီႈမေးႁဝ်း တီႈၽူဝ်ႁဝ်း ၵူႈမဵဝ်းမဵဝ်း ႁဝ်းလူဝ်ႇလႆႈပၼ်တၢင်းႁၵ်ႉၽြႃးပဵၼ်ၸဝ်ႈၶႃႈ။ ဢေႃႈၶႃႈ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၵၼ်ၼေႃႈ ပီႈၼွင်ႉႁဝ်းၶႃႈ။ တၢင်းႁၵ်ႉပေႃႈၽြႃးပဵၼ်ၸဝ်ႈ မၼ်းယႃႇလႆႈ ၵူႈမဵဝ်းမဵဝ်းၶႃႈ ပီႈၼွင်ႉၶႃႈၼႃႈ။ ၵူၼ်းတီႈတင်းသဵင်ႈတင်းမူတ်း တီႈပဵၼ်ယူႇ ယေႃးၵႃႇတၢင်းၶႆႈတၢင်းပဵၼ်ၼႆႉ ၵွပ်ႈပိူဝ်ႈတၢင်းၶၢတ်ႇတၢင်းႁၵ်ႉၶႃႈ။ ၸွင်ႇၸႂ်ႈ၊ ပေႃးမီးတၢင်းႁၵ်ႉၶႃႈၼႃႈ မၼ်းႁၢႆလႆႈတင်းမူတ်းၶႃႈ။ ၵွပ်ႈပိူဝ်ႈၼႆ ပေႃးႁဝ်းၵႂႃႇႁႃမေႃၼႆၶႃႈ သူးတွင်းတႃႇသေႇဝႃႈ ပေႃးႁႂ်ႈမေႃယုမ်ႉပၼ်လီလီ ယဝ်ႉၵေႃႈ ႁႂ်ႈမေႃလၢတ်ႈၵႂၢမ်းလီလီလႆႈ ယႃတူဝ်ၵေႃႈ ၵူၼ်းႁဝ်းၼႆႉ ပဵၼ်သင်ၶႃႈ ႁၢႆၵိုင်ႇၼိုင်ႈယဝ်ႉၶႃႈ ၸွင်ႇၸႂ်ႈၼႆ။ ပေႃးဝႃႈ လႃႇလႃႇ ဢိၵ်ႇဢိၵ်ႇ သႂ်ႇတိၵ်းတိၵ်းလႄႈၸိုင် ၵူၼ်းယူႇလီၵေႃႈ ဢမ်ႇယူႇလီၵေႃႈလႆႈၶႃႈ ပီႈၼွင်ႉၶႃႈ။ ဢူဝ်ႈ ၼႆလႄႈ ႁႂ်ႈဢဝ်တၢင်းႁၢင်ႈၼၼ်ႉ ပၼ်သေၵမ်းၶႃႈ။ တၢင်းႁၢင်ႈဢၼ်တေဢမ်ႇၸႂ်ႈမႃးၸၢၵ်ႇငိုၼ်း၊ တၢင်းႁၢင်ႈဢၼ်ဢမ်ႇၸႂ်ႈမႃးၸၢၵ်ႇတၢင်းႁၢင်ႈလီ၊ တၢင်းႁၢင်ႈဢၼ်တေဢမ်ႇၸႂ်ႈမႃးၸၢၵ်ႇတၢင်ႇမဵဝ်းၶႃႈ။ တၢင်းႁၢင်ႈဢၼ်မႃးၸၢၵ်ႇၸဝ်ႈယေႇသုၼၼ်ႉ မၼ်းတေဢမ်ႇႁၢႆပွၵ်ႈလႆႈ။ ပေႃးဝႃႈၸဝ်ႈယေႇသုမီးၼႂ်းၸႂ်ႁဝ်းၶႃႈၼႃႇ ဢၼ်ႁဝ်းတေၵိၼ်ၵေႃႈ ႁဝ်းပၼ်ပိူၼ်ႈလႆႈၶႃႈ။ ၶဝ်ႈၸႂ် လွင်ႈမဵဝ်းၶႃႈၼႃႇ ႁဝ်းဢမ်ႇႁဵၼ်ၵႄႇတူဝ် ႁဝ်းသေသလႃႇပိူၼ်ႈ ပၼ်ပိူၼ်ႈ။ မိူဝ်ႈႁဝ်းၵႂႃႇၼင်ႈလူတ်ႉၶႃႈ ၵူၼ်းမႄႈမၼ်းတွင်ႉလုၵ်ႉၸုၵ်းယူႇ ၵူၼ်းတီႈဢမ်ႇတွင်ႉႁၢမ်ႈၼင်ႈယူႇ ဢၼ်ၼၼ်ႉၵေႃႈဢမ်ႇၸႂ်ႈၶႃႈ။ ၸိူဝ်းၼၼ်ႉတေပဵၼ်မႃးမိူဝ်ႈလႂ် မိူဝ်ႈႁဝ်းမီးၸဝ်ႈယေႇသုၼႂ်းၸႂ်ႁဝ်းၶႃႈၵူၺ်း ၸၢင်ႈႁၵ်ႉပိူၼ်ႈလႆႈၶႃႈ။ ၵွပ်ႈၼႆ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၶႃႈ။ ပေႃးဢမ်ႇမီးၸဝ်ႈယေႇသု ပီႈၼွင်ႉၸၢင်ႈႁၵ်ႉလႆႈၶႃႈၼႃႇ။ ၵွပ်ႈၼၼ် ႁႂ်ႈမီးၸဝ်ႈယေႇသုၼႂ်းၸႂ်ႁဝ်းၶႃႈသေၵမ်းၶႃႈ။ ႁႃႇလေႇလုယႃႇ။ ဢူဝ်ႇၶေႇ ၵမ်းၼႆႉႁဝ်းၶႃႈတေသူးတွင်း